မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ ပီၶရိတ်ႉ 2021 လၵ်းၼီႈပီတႆး 2115 ၼီႈ လိူၼ် 9 လွင်ႈ 12 ၶမ်ႈ ဝၼ်းသုၵ်း ႁွင်ႈပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၽူႈပုၼ်ႈၽွၼ်းလၢႆးၵၢၼ် ပဵၼ်ၸၢႆးမိူင်းသေ ၸၢႆးယီႈၽူင်း တင်းၶႃႈႁဝ်း ၼၢင်းယႄႇႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈ တပ်ႉ ၶမယ 515 ဢၼ်မႃးပၵ်းပႂ်ႉတီႈလွႆၶႂၢင် ၵဵတ်ႉ 49 လၵ်း ဝူင်ႈၵၢင်မိူင်းၵိုင် လၢႆးၶႃႈၼၼ်ႉ လၵ်ႉပၢႆႈတပ်ႉၵေႃႉၼိုင်ႈ ပႃးၵွင်ႈၵႂႃႇသီႇလဝ်း လၵ်ႉပႃးငိုၼ်းၵွင်ႈၵၢင်တပ်ႉၶဝ်လႄႈ လူတ်ႉၶိူင်ႈၵႂႃႇလမ်းၼိုင်ႈ။ လၵ်ႉပၢႆႈမိူဝ်ႈဝၼ်းထီႉ 29 ပူၼ်ႉမႃးၼၼ်ႉ တႄႇၼၼ်ႉမႃး သိုၵ်းမၢၼ်ႈထႅမ်ႁႅင်းသိုၵ်း သွၵ်ႈတဝ်ဝူင်ႈၵၢင်မိူင်းၵိုင် လၢႆးၶႃႈ ၵူၼ်းၵႂႃႇမႃး ၼိူဝ်သဵၼ်ႈတၢင်းမိူင်းၵိုင် လၢႆးၶႃႈၵေႃႈ ၺႃးၵူတ်ႇထတ်းႁၢဝ်ႈႁႅင်း။ တပ်ႉ ၶမယ 515 ၼႆႉ ငဝ်ႈတပ်ႉပၵ်းတီႈဝဵင်းလၢႆးၶႃႈ ယူႇတႂ်ႈၵုမ်းၵမ်ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ဢၼ်ပၵ်းတီႈဝဵင်းၶူဝ်လမ်။ တၢင်းမိူင်းတႆးပွတ်းႁွင်ႇ ၸႄႈဝဵင်းလႃႈသဵဝ်ႈၼၼ်ႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ၵႂႃႇၵူတ်ႇထတ်းၵူၼ်းဝၢၼ်ႈၼႃးၵွၼ်းလူင်သေ တီႉၺွပ်းဢဝ်ၵူၼ်းၼုမ်ႇၵႂႃႇ ဢမ်ႇယွမ်းၸဵတ်းၵေႃႉ။ လွင်ႈၼႆႉ မိူဝ်ႈဝၼ်းထီႉ 31 ပူၼ်ႉမႃးၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ႁႅင်းၵူၼ်းမွၵ်ႈ 30 ၵႃးသၢမ်လမ်း ႁွတ်ႈၵႂႃႇတီႈဢိူင်ႇၼႃးၵွၼ်းလူင် ဝၢၼ်ႈၼႃးႁွႆ ၸႄႈဝဵင်းလႃႈသဵဝ်ႈ သွၵ်ႈတဝ်ႁိူၼ်းၵူၼ်းဝၢၼ်ႈ တီႉဢဝ်ၵူၼ်းၼုမ်ႇၵႂႃႇသွင်ၵေႃႉ လူတ်ႉၶိူင်ႈၵႃး ငိုၼ်းၶမ်း ဢၼ်မီးၵႃႈၶၼ် ၼႂ်းႁိူၼ်းၼႂ်းယေးၵေႃႈ ဢဝ်ၵႂႃႇမူတ်း။ လိူဝ်ၼၼ်ႉ ၶဝ်ႈသွၵ်ႈတဝ်ထႅင်ႈတၢင်ႇဝၢၼ်ႈ ဢၼ်မီးၼႂ်းဢိူင်ႇၼႃးၵွၼ်းလူင် တီႉၺွပ်းဢဝ်ၵူၼ်းၼုမ်ႇၵႂႃႇ ၼႂ်းဝၼ်းၼၼ်ႉ တင်းမူတ်းၸဵတ်းၵေႃႉ။ ယွၼ်ႉသိုၵ်းမၢၼ်ႈသွၵ်ႈတဝ်လႄႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇႁတ်းၼွၼ်းႁိူၼ်း ဢွၼ်ၵၼ်ပၢႆႈၵႂႃႇၼွၼ်းတီႈဝတ်ႉဝႃးၽႃသိူဝ်။ သိုၵ်းၶႄႇၵူဝ်းၵၢင်ႉ MNDAA လူမ်ႈတိုၵ်းၸုမ်းသိုၵ်းမၢၼ်ႈယိုတ်းမိူင်း ဢၼ်ႁွၼ်ႇထဝ်ႈတူင်ႉၼိုင် ၼႂ်းၸႄႈတွၼ်ႈမူႇၸေႊ တၢင်းပွတ်းၵိင်ႇ ၸႄႈဝဵင်းမိူင်းၵူဝ်း ပၢင်တိုၵ်းတႄႇဝၼ်းထီႉ 28 တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉယိုဝ်းၵၼ်ယူႇ ယွတ်ႈယွတ်ႈယႅတ်ႈယႅတ်ႈ ၶၢဝ်းတၢင်း 5 6 7 ဝၼ်း။ ဢၼ်ယိုဝ်းၵၼ်မိူဝ်ႈဝၼ်းထီႉ 28 29 30 ၼၼ်ႉ ၾၢႆႇၸုမ်းသိုၵ်းမၢၼ်ႈ လူႉယႂ်ႇတၢႆၼမ် ပႃးၸၼ်ႉၽူႈၵွၼ်းငႃးသိုၵ်း ၸဝ်ႈႁၢၼ်သွင်ၵေႃႉ ႁဵတ်းႁႂ်ႈၾၢႆႇၸုမ်းသိုၵ်းမၢၼ်ႈ ၸႂ်လမ် ပွႆႇမၢၵ်ႇလူင်သႂ်ႇ ၼႂ်းဝၢၼ်ႈၼမ်ႉႁႃႉ ဢိူင်ႇၽွင်းသႅင် ၾႆးမႆႈႁိူၼ်းၵူၼ်းဝၢၼ်ႈလင်ၼိုင်ႈ ၵူၼ်းဝၢၼ်ႈတၢႆသီႇၵေႃႉ ပႃးလုၵ်ႈဢွၼ်ႇၵေႃႉၼိုင်ႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈထုင်ႉၼၼ်ႉ မိူၼ်ၼင်ႇ ဝၢၼ်ႈၼမ်ႉႁႃႉ ဝၢၼ်ႈပၢင်ႇ ဝၢၼ်ႈၼွင်ၶမ်းႁူဝ် ၵူၼ်း 600 ပၢႆ ပၢႆႈၶဝ်ႈဝဵင်းမိူင်းၵူဝ်း ယူႇတီႈဝတ်ႉဝႃးၽႃသိူဝ် ယူႇတီႈၵျွင်းၽြႃးၶရိတ်ႉယၢၼ်ႇ ယူႇၸွမ်းတႅဝ်းၵၢတ်ႇ ၸိူဝ်းၼႆႉသေ ယၢမ်းလဵဝ် ယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇ ၶူဝ်းၼွၼ်း လႄႈ ယႃႈယႃ ၶိူင်ႈႁႄႉ တၢင်းပဵၼ်ၶူဝ်းဝိတ်ႉ 19။ တၢင်းပဵၼ်ၶူဝ်းဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းလႄႈ သင်ၶၸဝ်ႈ ဢၼ်ၸိုဝ်ႈသဵင်ယႂ်ႇ ၼႂ်းမိူင်းတႆးပွတ်းဢွၵ်ႇၶူင်း တူၼ်ၼိုင်ႈ လူႉလွၼ်ႇၶဝ်ႈသူၼ်မၢၵ်ႇႁႃႈၶမ်း။ ၶူးဝႃးဝုၼ်းမီး ႁိုဝ် ၸဝ်ႈဝိမလ ဢႃႇယု 63 ဝႃႇၸဝ်ႈ 33 တိတ်းၸပ်းတၢင်းပဵၼ်ၶူဝ်းဝိတ်ႉ ၽွင်းၸဝ်ႈတိုၵ်ႉၶဝ်ႈတိုဝ်းၵမ်ၼႂ်းထမ်ႈ လူႉလွၼ်ႇတီႈႁူင်းယႃသိုၵ်း ဝဵင်းၵဵင်းတုင် မိူဝ်ႈဝၼ်းထီႉ 26 လိူၼ်ဢေႃးၵၢတ်ႉ ပူၼ်ႉမႃး။ ထိုင်မႃးဝၼ်းထီႉ 1 သမ်ႉ ၸဝ်ႈသၢင်ႇလူင်ဝိႁၢၼ်ႁူဝ်တိုဝ်ႉ ဝဵင်းႁူဝ်ပူင်း ဢၼ်ၸိုဝ်ႈသဵင်လိုဝ်းလင် ၵိုၵ်းၵပ်းထမ်ႈၸၢင်ႉ ဢၼ်မီးၼႂ်းၵႄႈႁူဝ်ပူင်းမိူင်းပွၼ် ၵူၼ်းတင်းလၢႆႁူႉဝႃႈ ၵူႇယိၼ်ႇလေး လူႉလွၼ်ႇလူၺ်ႈတၢင်းပဵၼ်ၶူဝ်းဝိတ်ႉ 19 ထႅင်ႈ။ လိူဝ်ၼၼ်ႉ ယင်းမီးထႅင်ႈ ၸဝ်ႈသြႃႇၵုမႃႇရဝိႁၢၼ်ၵွင်းဝႅတ်ႉ ၸႄႈဝဵင်းမူႇၸေႊ၊ ၸဝ်ႈတူၼ်ၶူးဝိႁၢၼ်ၼွင်သႅၼ် ဢိူင်ႇၵၢတ်ႇထၢႆႈ ၵဵင်းတုင် ၸိူဝ်းၼႆႉၵေႃႈ လူႉလွၼ်ႇ ယွၼ်ႉတိတ်းၸပ်းတၢင်းပဵၼ်ၶူဝ်းဝိတ်ႉ 19။ ယၢမ်းလဵဝ် ၼႂ်းၸိုင်ႈတႆး မီးၵူၼ်းတိတ်းၸပ်းတၢင်းပဵၼ်ၶူဝ်းဝိတ်ႉ 19 မီး 30,000 ပၢႆ၊ တၢႆယွၼ်ႉတၢင်းပဵၼ် မီးထိုင်ႁူဝ်ႁဵင်။ ၸုမ်းသိုၵ်းၼႂ်းမိူင်းတႆး ၼင်ႇၵၼ်ယိုဝ်းၵၼ်လႄႈ ၵူၼ်းဝၢၼ်ႈၼႂ်းၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ ႁူပ်ႉတၢင်းယၢပ်ႇၽိုတ်ႇ တၢမ်ႇသိုၵ်းတၢမ်ႇသိူဝ် လႆႈပၢႆႈယၢၼ်ႁိူၼ်းယေးတီႈယူႇ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်။ ၵူၼ်းဝၢၼ်ႈၸိူဝ်းၼၼ်ႉတႄႉ ပဵၼ်ၼႂ်းဢိူင်ႇသူၼ်လူင် ဝၢၼ်ႈၶျွင်းသူင်ႇ ဝၢၼ်ႈၽႃလၢႆး ၸိူဝ်းၼႆႉ ႁူပ်ႉတၢင်းယၢပ်ႇ တႃႇၵိၼ်ပီၼႆႉၵူၺ်းဢမ်ႇၵႃး ဢမ်ႇလႆႈဝၢၼ်ႇ ဢမ်ႇလႆႈသွမ်ႈလႄႈ တႃႇပီၼႃႈၵေႃႈ တေႁဵတ်းယူႇႁဵတ်းႁိုဝ်ၵိၼ်ၵႂႃႇ။ ၵဵဝ်ႇၵပ်းတၢင်းယၢပ်ႇၽိုတ်ႇ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇပေႃႉၼၼ်ႉသေ ၵူၼ်းသီႇပေႃႉ ဢၼ်ၵႂႃႇၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ပၼ်ၵူၼ်းဝၢၼ်ႈ လၢတ်ႈၼႄၼင်ႇၼႆ။ လုၵ်ႈမၢင်မွမ်ႉ ၽူႈၶဝ်ႈၵၢပ်ႈ ၶဝ်ဢမ်ႇလႆႈၵႂႃႇႁဵတ်းသူၼ် ၵေႃႈၵႂႃႇၼႆ ႁၢင်ႈၵူဝ်ယဵပ်ႇယမ်ႇမၢၵ်ႇတႅၵ်ႇ ႁိုဝ်သင်ႁိုဝ်ၸိူင်ႉၼႆ ၶွင်ႁေ ယဝ်ႉၵေႃႈ တင်းသွင်ၾၢႆႇ ၵဵင်ႈၶႅင်ၵၼ်ဝႆႉႁေ ပိူၼ်ႈႁတ်းၵႂႃႇ ပိူၼ်ႈပၼ်ၵႂႃႇၼၼ်ႉၼႃႇ။ ဢၼ်ၼႂ်းလၢႆးဝၢၼ်ႈမိူင်းႁေ ပိူၼ်ႈပၼ်မၢၵ်ႇဢွၵ်ႇ ၶိုၼ်ႈၶိုၼ်ႈလူင်းလူင်း။ ၵူၼ်းဝၢၼ်ႈၸိူဝ်းဢၼ်ႁူပ်ႉတၢင်းယၢပ်ႇၽိုတ်ႇယူႇ ၸိူဝ်းၼၼ်ႉတႄႉ ၼႂ်းဢိူင်ႇသူၼ်လူင် ၸႄႈဝဵင်းသီႇပေႃႉ ၵူၼ်းဝၢၼ်ႈတႃႈၽႃလၢႆး 200 လင်ႁိူၼ်း ႁူဝ်ၵူၼ်း 870 ၵေႃႉ၊ ၵူၼ်းဝၢၼ်ႈပၢင်ၶႃး 21 လင်ႁိူၼ်း ႁူဝ်ၵူၼ်း 122 ၵေႃႉ၊ ၵူၼ်းဝၢၼ်ႈသၢင်း 70 လင်ႁိူၼ်း ႁူဝ်ၵူၼ်း 259 ၵေႃႉ။ ၵူၼ်းဝၢၼ်ႈဢၼ်ယူႇႁိမ်းႁွမ်းသူပ်းၼမ်ႉမႃႉ တီႈၼမ်ႉမႃႉလႆၶဝ်ႈၼမ်ႉတူႈ ဢၼ်ၵူၼ်းဝၢၼ်ႈႁူႉၸၵ်းဝႃႈ ၶျွင်းသူင်ႇၼၼ်ႉ သိုၵ်းတင်းသွင်ၾၢႆႇသမ်ႉပႂ်ႉဝႆႉ ဢမ်ႇပၼ်ၵူၼ်းပိုၼ်ႉတီႈ ဝၢႆႈႁိူဝ်းၵႂႃႇမႃးလႄႈ ၵူၼ်းဝၢၼ်ႈဢမ်ႇလႆႈၵႂႃႇၽုၵ်ႇသွမ်ႈ ဢမ်ႇၸၢင်ႈၵႂႃႇပိတ်းမၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းႁႆႈ၊ ပေႃးဢမ်ႇလႆႈၵႂႃႇပိတ်းမၢၵ်ႇၵဵင် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဝၢၼ် မၢၵ်ႇမွမ်ႇ ဢမ်ႇမီးငိုၼ်းၸႂ်ႉၸၢႆႇ သိုပ်ႇလၢတ်ႈထႅင်ႈၼင်ႇၼႆ။ တီႈၶဝ်လႄႈ မၢင်ၵေႃႉၵေႃႈ တေလႆႈၵိၼ်ၶဝ်ႈတူမ်ႈဢႃႈ မီးၵိၼ်ဢဝ်ၼႆႁေ တီႈယၢပ်ႇၸႂ်ဝႆႉၼႆဝႃႈ။ ယဝ်ႉၵေႃႈ ပႃႇရႃႇသီႇတမေႃႉ တၢင်းဝၢၼ်ႈၼွၵ်ႈၼႆႉ မီးပဵၼ်ယၢင်ႇၼၼ်ႉၼႃႇ မၼ်းလုၵ်ႉၸွႆႈႁၢၵ်ႈၶၼ်ၼေႃႈ။ ပီႈၼွင်ႉတၢင်းထႅင်ႈတၢင်ႇတီႈ ဢၼ်ထၢမ်ၼၼ်ႉ ၸိူဝ်းၼၼ်ႉၵေႃႈ ယၢပ်ႇၼိၼ်းၶၢၼ်ၸႂ်ဝႃႈ ၶဝ်ဢမ်ႇမီးၶဝ်ႈၵိၼ် လႆႈၵႂႃႇယွၼ်းၵိၼ်ၵျွင်းမုၼ်ၸဝ်ႈဢႃႈ ၶႂ်ႈမႃးၸွႆႈႁဝ်းၽွင်ႈလူင်ၼႃႇၼႃႇ။ ၶဝ်ထၢမ်ပီႈ ပီႈၵေႃႈဝႃႈ ဝႃႈမီးၸဝ်ႈၵႃႇၼႃႉ ၸွင်ႇမႃးလီၼႆ ၶဝ်လႆႈဝႃႈၸိူင်ႉၼၼ်ၼႃႇ။ ၶဝ်ႁဵတ်းၼႆ တၢင်းပုၼ်ႉၶဝ်တႃႇတေမႃးဝဵင်းၵေႃႈ ၶဝ်ဢမ်ႇလႆႈမႃးၼႃႇ။ ယႃႇၼႆၵေႃႈ ၶဝ်ၼႆႉၼႆ ႁဝ်းၵေႃႈ ၵူၼ်းမိူင်းလူင်ၼႆလႄႈ မီးၸဝ်ႈၵႃႇၼႃႉ ယႃႇယႃလႄႈ ၸိူဝ်းၵႂႃႇတူၺ်းထိုင်ပၼ် ပၼ်ပႃးပၢႆးယူႇလီ ပၼ်ၶဝ်ႈမႃးယႃႈႁႅင်းဝႃႈ သီႇဝိတ်ႉဝႃႈ ၸိူဝ်းၼႆႉ ယဝ်ႉၵေႃႈ ယႃႈၵူၼ်ႉၶိုၼ်ႈၼၢဝ် ယႃႈဝတ်း ၸိူဝ်းၼႆႉ။ ၵူၼ်းပိုၼ်ႉတီႈထုင်ႉၼမ်ႉတူႈၼမ်ႉယၢဝ်းၼႆႉ ၽုၵ်ႇမၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း မၢၵ်ႇၵဵင် မၢၵ်ႇမၼ်ႉ မၢၵ်ႇမွမ်ႈ ၸဵမ်ၸိူဝ်းၼႆႉ။ ၵူၺ်းၵႃႈ တင်ႈတႄႇဢဝ်ၸုမ်းဢူၺ်းလီပွတ်းႁွင်ႇ တင်းၸုမ်းသိုၵ်း RCSS ယိုဝ်းၵၼ်မႃး ၵူၼ်းမိူင်းၵုမ်ႇလႆႈပၢႆႈသိုၵ်းပၢႆႈသိူဝ် ဢမ်ႇလႆႈတူၺ်းလူသူၼ်ႁိူၵ်ႈ ဢမ်ႇလႆႈၵႂႃႇပိတ်းမၢၵ်ႇပိတ်းတဝ်ႈ ယၢပ်ႇၽိုတ်ႇတင်ႈတႄႇႁူဝ်ပီၼႆႉမႃး။ ၵူၼ်းမိူင်းတႄႉ တုၵ်းယွၼ်းသိုၵ်း SSPP TNLA တင်း RCSS ႁႂ်ႈၵိုတ်းၵၢၼ်တိုၵ်းတေႃးၵၼ် ၸဵဝ်းဢုပ်ႇဢူဝ်းၵၼ်သေ သၢင်ႈလွင်ႈၽွမ်ႉႁူမ်ႈ ႁႂ်ႈပဵၼ်သိုၵ်းၵႅတ်ႇၵင်ႈဝၢၼ်ႈမိူင်း ၵႅတ်ႇၵင်ႈသၢႆၸႂ်ပေႃႈမႄႈၵူၼ်းမိူင်းပိုၼ်ႉတီႈၵႂႃႇသေၵမ်း ဝႃႈၼႆ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶၢဝ်ႇၸႂ်ဢီႇၽုင် ၼၢင်းၼၢင်းဢီႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။